ၼင်ႈဢၼတ်ႉတဝိပသ်သၼႃႇၽႃႇဝၼႃႇ 2 ၸူဝ်ႈမူင်း။ ၵွၼ်ႇၼင်ႈပတိပတ်ႉၵူႈၵမ်းၼႆႉ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်ႉသ ပရိၸ်ႉၸႃႇမိ။ တႃႇတီႇၶၼ်ႇထႃႇႁႃႈပိူင် ပိင်ႇၺၢပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်ႉသ ပရိၸ်ႉၸႃႇမိ။ တႃႇတီႇၶၼ်ႇထႃႇႁႃႈပိူင် ပိင်ႇၺၢပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်ႉသ ပရိၸ်ႉၸႃႇမိ။ တႃႇတီႇၶၼ်ႇထႃႇႁႃႈပိူင် ပိင်ႇၺၢပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈၽွမ်ႉၵၼ် ၵၼ်ႇတေႃးဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇ ၼႆ ၼူပ်ႉလူင်းတီႈပိုၼ်ႉ ယဝ်ႉၵေႃႈဝႃႈၸွမ်းၵၼ်။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈပူတ်းပွႆႇဝၢင်း ၶႂၢင်းဢၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ်ဢၼ်ႇတရၢႆးလူင် ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ သေဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႂ်းယၢမ်းၼႆႉၸိုင် ၶႃႈႁဝ်းၵေႃႉပဵၼ်သြႃႇသုမႃး ၶႃႈႁဝ်းၵေႃႈ ဝုၼ်ႇတီႇဝိၸိတထမ်ႇမ တၢင်တူဝ်ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႂ်းယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈ တင်းလင်ၼၼ်ႉၼႆသင် ၽွင်းယၢမ်းလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈႁဝ်းဝႆႉၸႂ် ႁတ်းႁတ်းႁၢၼ်ႁၢၼ်သေ ၽႃႇဝတြႃးပၺ်ႇၺႃႇ လႆႈပဵၼ်ဢၼ်ႇတရၢႆး ဢၼ်ႁႄႉႁပ်ႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈၸူၼ်းၵၼ်ႁႃႁၼ်တုၵ်ႉၶ ႁူႉတုၵ်ႉၶပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတတတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ ႁႂ်ႈလႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈၼႆႉ ႁင်းၽႂ်ႁင်းမၼ်း ႁႂ်ႈလႆႈႁပ်ႉဝႆႉၽူဝ်ႇၺၢၼ်ႇ ႁပ်ႉၶၢမ်ႇပွႆႇၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်းႁဝ်းၼႆႉ ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉ ယႃႇပေယွၼ်ႇယၢၼ်းပူၼ်ႉ။ ပေႃးႁဝ်းယွၼ်ႇယၢၼ်းပူၼ်ႉၼႆၵေႃႈ မၼ်းၸၢင်ႈႁဵတ်းႁႂ်ႈႁဝ်းၶႂ်ႈလပ်းၶႂ်ႈၼွၼ်း။ ပေႃး ပေႃးဢဝ်ၶဵင်ႇပူၼ်ႉတီႈၼႃႈၼႆၵေႃႈ မၼ်းၸၢင်ႈႁဵတ်းႁႂ်ႈႁဝ်းၵၼ်ႈသၼ်ႇ ယဝ်ႉၵေႃႈ ၶႂ်ႈႁွင်ႉၶႂ်ႈႁႆႈ။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ။ ႁႂ်ႈယႅၵ်ႉတူၺ်းလီ မၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ၊ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇမႅပ်ႈတၢႆၼႆ။ ၸႂ်ႈဝႃႈ ႁဝ်းတူၺ်းတီႈဢၼ်လူမ်းထူၺ်ႈၸႂ် လွင်ႈလွင်ႈလၢႆးလၢႆး မၼ်းၸႂ်ႈ ၶိုဝ်းႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ် မၼ်းမိူၼ်ၵဝ်ႇ။ တင်ႈတႄႇႁဝ်းၵိူတ်ႇမႃး တေႃႇထိုင်ၽွင်းယၢမ်းလဵဝ်ၼႆႉ ဢႃႇယုဢသၢၵ်ႈႁဝ်းၼႆႉၵေႃႈ ၼမ်မႃး၊ ပေႃးၼမ်မႃးၵေႃႈ ထဝ်ႈမႃး၊ ပေႃးထဝ်ႈမႃးၵေႃႈ တၢင်းပဵၼ်ၵေႃႈ မႃးၸွမ်း၊ ထိုင်တီႈၵမ်းလိုၼ်းသုတ်းၼႆႉၵေႃႈ တိုၼ်းတေတၢႆမၢၼ်ႇမၢၼ်ႇ။ ၵွပ်ႈပိူဝ်ႈၼၼ်ၼႃႇ ပေႃးမၼ်းပဵၼ်ၶွင်ႁဝ်းတႄႉၼႆ ႁဝ်းထုၵ်ႇလီဢုပ်ႉပိူင်ႇၽွင်းငမ်းမၼ်းလႆႈယူႇ။ ယႃႇပေမၼ်းထဝ်ႈ ယႃႇပေမၼ်းပဵၼ် ယႃႇပေမၼ်းတၢႆ ထိုင်ႁၢင်ႈလီႁၢင်ႈငၢမ်းဝႆႉယူႇ ၵူႈၶိင်ႇၵူႈၶၢဝ်းယၢမ်း ၵေႃႈဢမ်ႇပဵၼ်လႆႈ။ မၼ်းၵိူင်းမႃးယူႇ ၵူႈမိုဝ်ႉၵူႈၶိင်ႇၵူႈၶၢဝ်းယၢမ်းၼႃႇ။ ၸွင်ႇဝႃႈ ဢၼ်မၼ်းႁၼ်ငၢႆႈႁၼ်ၽႂ်းၼႃႇၼႆႉ တီႈဢၼ်လူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉ ၶဝ်ႈယဝ်ႉ ယႃႇပေဢွၵ်ႇၵေႃႈ ဢမ်ႇဝႃႈလႆႈ၊ ဢွၵ်ႇယဝ်ႉ ယႃႇပေၶဝ်ႈၶိုၼ်းလႄႈၼႆၵေႃႈ ဢမ်ႇဝႃႈလႆႈ၊ ပွင်းယဝ်ႉ ယႃႇပေဝႅပ်ႈလႄႈၼႆၵေႃႈ ဢမ်ႇဝႃႈလႆႈ၊ ဝႅပ်ႈယဝ်ႉ ယႃႇပေပွင်းၶိုၼ်းလူးၼႆၵေႃႈ ဢမ်ႇဝႃႈလႆႈ။ ၶဝ်ႈယဝ်ႉၼႆ ပေႃးမၼ်းဢွၵ်ႇၵေႃႈ ႁူႉဝႃႈတေတၢႆ၊ ဢွၵ်ႇယဝ်ႉၼႆ မၼ်းၶဝ်ႈၶိုၼ်းၼႆၵေႃႈ ႁူႉဝႃႈတေတၢႆ။ ပွင်းယဝ်ႉၼႆ မၼ်းဝႅပ်ႈၵေႃႈတၢႆ၊ ဝႅပ်ႈယဝ်ႉ မၼ်းပွင်းၶိုၼ်းၼႆၵေႃႈတၢႆ။ ပေႃးတၢႆယဝ်ႉၵေႃႈၵိူတ်ႇ၊ ၵိူတ်ႇယဝ်ႉၵေႃႈတၢႆ၊ လိူဝ်သေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်။ တၢင်းလင်ပူၼ်ႉမႃးၼၼ်ႉ မၼ်းၶႂ်ႈပဵၼ်ႁိုဝ်ၼႆၵေႃႈ မၼ်းၵိူတ်ႇမႃးယဝ်ႉ။ တၢင်းၼႃႈၼၼ်ႉလူး သမ်ႉတေပဵၼ်ႁိုဝ်ၼႆ တိုၼ်းတေတၢႆ။ ၵွပ်ႈပိူဝ်ႈၼၼ်ၼႆ ပေႃးမီးတၢင်းၵိူတ်ႇတၢင်းတၢႆၵေႃႈ တၢင်းတုၵ်ႉၶဢၼ်ဝႃႈၼႆႉ မၼ်းတိုၼ်းတေမီးယူႇတိၵ်းတိၵ်း။ ၵွပ်ႈပိူဝ်ႈၼၼ် ဢၼ်ၼႆႉ မၼ်းပဵၼ်တူဝ်တုၵ်ႉၶ။ မိူၼ်ၼင်ႇႁဝ်းမႃးဝူၼ်ႉထတ်းသၢင်တူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်သေဢၼ်ၼႆ ၸိူဝ်းလွင်ႈ တီႈဢၼ်ႁဝ်းတေၵႂႃႇဢုပ်ႉပိူင်ႇၽွင်းငမ်းလႆႈၼႆႉ ႁူယၢမ်ႈလီၵေႃႈၼူၵ်ႇ၊ တႃတီႈဢၼ်ယၢမ်ႈၸႅင်ႈလႅင်းၼၼ်ႉၼႆၵေႃႈ မူဝ်းမႃး၊ ၶဵဝ်ႈဢၼ်ယၢမ်ႈလီၼၼ်ႉၼႆၵေႃႈ ဝၢင်ႈမႃး၊ ၼိူဝ်ႉၼင်တီႈဢၼ်ယၢမ်ႈ ႁၢင်ႈလီႁၢင်ႈငၢမ်းၼၼ်ႉၼႆၵေႃႈ ႁဵဝ်ႇမႃး ယၢၼ်းမႃး ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း။ ဢၼ်ယၢမ်ႈလုၵ်ႉၵႂႃႇငၢႆႈမႃးငၢႆႈ ၵႂႃႇလူမ်မႃးလူမ်ၼၼ်ႉၵေႃႈ ပဵၼ်ဢၼ်ၵႂႃႇယၢပ်ႇမႃးယၢပ်ႇ လုၵ်ႉယၢပ်ႇ ပႆယၢပ်ႇ တေၵႂႃႇၵေႃႈဢမ်ႇငၢႆႈငၢႆႈ။ ဢၼ်ၼႆႉ မၼ်းမွၵ်ႇၼႄလွင်ႈတၢင်းတီႈဝႃႈ ၵူႈၸိူဝ်ႉၵူႈသမ်ႇသႅၼ်းပိူင်ၼႆႉ မၼ်းဢမ်ႇမိူၼ်ၵဝ်ႇ၊ မၼ်းၵိူင်းၵႂႃႇႁႃတၢင်းထဝ်ႈတၢင်းပဵၼ်တၢင်းတၢႆယူႇ ၵူႈၶိင်ႇၵူႈၶၢဝ်းယၢမ်း။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းမႃးဝူၼ်ႉထတ်းသၢင်တူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ် ဢၼ်တီႈဝႃႈ မၼ်းဢမ်ႇၸႂ်ႈၶွင်ႁဝ်းၼႆႉ ၵွပ်ႈပိူဝ်ႈၼၼ်လႄႈ တူဝ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ရူႇပၶၼ်ႇထႃႇ ဢၼတ်ႉတ။ ယူႇယူႇမႃးၼႆႉ ၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတၢႆ၊ တၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းယူႇ၊ ဢၼ်ဝူၼ်ႉသင်လႃးလႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတႃမွတ်ႇ။ တီႈမၼ်းၽူင်ႉပိဝ်ၵႃႈဝႃႈၵႃႈပဵၼ်ၼၼ်ႉ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်းၼင်ႇၵဝ်ႇ၊ မၼ်းပဵၼ်ဢၼတ်ႉတ။ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတ၊ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၵေႃႈၼႆ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ လီလူႇလူႇ ၸႃႉလူႇလူႇ။ ထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉ မၼ်းၸိူၵ်ႈဢၼ်မူၼ်ႈဢၼ်ပျေႃႇဢၼ်သိူဝ်း၊ မၼ်းၵူဝ်ဢၼ်တုၵ်ႉၶ။ ဢၼ်ၼမ် ထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉ တုၵ်ႉၶမၼ်းပေႃႇမႃးၼႆၵေႃႈ ယႃႇပေၼႅတ်ႈၵူဝ်၊ သုၶမၼ်းပေႃႇမႃးၼႆၵေႃႈ ယႃႇပေၼႅတ်ႈၸူမ်းတိူဝ်ႉ။ ၵွပ်ႈပိူဝ်ႈဝႃႈ တုၵ်ႉၶၼၼ်ႉၼႆႉၵေႃႈ ဢမ်ႇမၼ်ႈၵိုမ်း ပဵၼ်ဢၼတ်ႉတ၊ သုၶၼၼ်ႉၼႆႉၵေႃႈ ဢမ်ႇမၼ်ႈၵိုမ်း ပဵၼ်ဢၼတ်ႉတ။ ၸင်ႇဝႃႈ ၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတ၊ ဝေႇတၼႃႇ ၼ ၶၼ်ႇထႃႇ ဢၼတ်ႉတႃႇ။ မီးတုၵ်ႉၶၵူၺ်း တီႈဢၼ်မၼ်းၵိူတ်ႇၶိုၼ်ႈ၊ မီးတုၵ်ႉၶၵူၺ်း တီႈဢၼ်မၼ်းတင်ႈယူႇ၊ မီးတုၵ်ႉၶၵူၺ်း တီႈဢၼ်မၼ်းလူႉၵႂႃႇ။ ၵူႈၸိူဝ်ႉၵူႈလွင်ႈ တီႈဢၼ်ႁဝ်းၵႂႃႇဝူၼ်ႉတိတ်းၸပ်းၵပ်း ၵူႈၸိူဝ်ႉၵူႈလွင်ႈ ၵူႈသၢမ်သႅၼ်ပိူင်ၼၼ်ႉ မၼ်းမီးတုၵ်ႉၶပိူင်လဵဝ်ၵူၺ်း။ ၵွပ်ႈပိူဝ်ႈၼၼ် လွင်ႈဢၼ်လႂ်တီႈမၼ်းၵႂႃႇၼၼ်ႉ မၼ်းမီးတုၵ်ႉၶၼိုင်ႈဢၼ်လဵဝ်။ ၵွပ်ႈပိူဝ်ႈၼၼ် တုၵ်ႉၶၼၼ်ႉၼႆႉၵေႃႈ မၼ်းၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလူႉၵႂႃႇ။ တီႈတႄႉမၼ်းၼႆႉ ၶႂ်ႈႁႂ်ႈႁဝ်းႁၼ်ပွင်ႇၸႅင်ႈလႅင်းသႂ်ဝႃႈ မၼ်းမႃးတီႈတူဝ်ၵေႃႈဢမ်ႇမီးတူဝ်၊ မႃးတီႈၸႂ်ၼႆႉၵေႃႈဢမ်ႇမီးၸႂ်၊ မႃးတီႈၸဵပ်းၼႆႉၵေႃႈဢမ်ႇမီးၸဵပ်း။ ၸင်ႇဝႃႈ ဢမ်ႇၸႂ်ႈတူဝ်ၵဝ်၊ ဢမ်ႇၸႂ်ႈၸႂ်ၵဝ်၊ ဢမ်ႇၸႂ်ႈၸဵပ်းၵဝ်၊ ပဵၼ်ဢၼတ်ႉတ။ ၼႆႉ ထမ်းမီးၼႆႉၵေႃႈ ႁႂ်ႈႁဝ်းပေႃးႁၼ် ႁၼ်သင် ႁၼ်ၸဵပ်း၊ ထမ်းၸႂ်ၼႆႉၵေႃႈ ႁႂ်ႈႁဝ်းပေႃးႁူႉ ႁူႉသင် ႁူႉဝႃႈၸဵပ်းၼႆႉပဵၼ်ဢၼတ်ႉတ။ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႁူႉ ႁူႉဝႃႈတုၵ်ႉၶၼႆႉပဵၼ်ဢၼတ်ႉတ။ ထမ်းမီးႁၼ်ၼႆႉ ႁၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ် တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိမ်း ယွတ်ႇ ပဵၼ် လူႉ။ ထမ်းၸႂ်ႁူႉ ႁူႉဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ် တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိမ်း ယွတ်ႇ ပဵၼ် လူႉၼႆႉ ပဵၼ်ဢၼတ်ႉတ။ ၵွပ်ႈပိူဝ်ႈသင်လႄႈ မၼ်းဢမ်ႇၸႂ်ႈတူဝ်ႁဝ်းၼႆႉ မၼ်းပဵၼ်ယုၵ်ႈ သၽႃႇဝယုၵ်ႈၼၼ်ႉ သမ်ႉပဵၼ်ႁိုဝ် မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ။ ၸဵပ်းဢၼ်ဝႃႈၼႆႉ ဢမ်ႇၸႂ်ႈဝႃႈ မၼ်းတေမီးပဵၼ်ၶိုပ်ႈ ပဵၼ်သွၵ်ႇ ပဵၼ်ဝႃး ပဵၼ်လၵ်း ဢမ်ႇၸႂ်ႈ။ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ ၵူႈၶိင်ႇၵူႈၶၢဝ်းယၢမ်းၼႆႉ ႁွင်ႉဝႃႈပဵၼ်သၼ်ႇတတိ။ ပေႃးမၼ်းဢမ်ႇၸႂ်ႈၸႂ်ႁဝ်းၼႆႉ သမ်ႉပဵၼ်သင် ပဵၼ်ၼၢမ်ႇထၢတ်ႈ။ ၼၢမ်ႇထၢတ်ႈသမ်ႉပဵၼ်ႁိုဝ်ၼႆ ဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ် တႆႇၼႆႉ ပဵၼ်ဝႃႇယေႃးထၢတ်ႈ ထၢတ်ႈလူမ်း ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မႆႈ ၵတ်း ဢုၼ်ႇ ၼၢဝ် ၼၼ်ႉပဵၼ်တေႇၸေႃးထၢတ်ႈ ထၢတ်ႈၾႆး ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ ဢၼ်ၼၵ်းဝဝ်ဢွၼ်ႇၶႅင်ၼၼ်ႉ ပဵၼ်ပထဝီႇထၢတ်ႈ ထၢတ်ႈလိၼ် ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်ၸပ်းယၢႆႈ ၸိမ်း ယွတ်ႇ ပဵၼ် လူႉၼၼ်ႉ ပဵၼ်ဢႃႇပေႃးထၢတ်ႈ ထၢတ်ႈၼမ်ႉ ဢမ်ႇၸႂ်ႈၵဝ် ပဵၼ်ဢၼတ်ႉတ ႁွင်ႉဝႃႈပဵၼ်ၼၢမ်ႇထၢတ်ႈ။ ၵဝ်ၸဵပ်း ၸဵပ်းၵဝ် ၵဝ်ၼၼ်ႉၵေႃႈဢမ်ႇမီး ၸဵပ်းၼၼ်ႉၵေႃႈဢမ်ႇမီးၼႆ ပေႃးဢမ်ႇမီး ပဵၼ်ဝေႇတၼႃႇထၢတ်ႈ။ ၵွပ်ႈပိူဝ်ႈပိုင်ႈဢိင်လိူဝ်သေ ယုၵ်ႈထၢတ်ႈလႄႈၼၢမ်ႇထၢတ်ႈ မၼ်းၸင်ႇလႆႈၵိူတ်ႇၶိုၼ်ႈပဵၼ်ဝေႇတၼႃႇထၢတ်ႈ တုၵ်ႉၶဝေႇတၼႃႇ သုၶဝေႇတၼႃႇ ၼႆႉ ဢုပဵၵ်ႉၶႃႇဝေႇတၼႃႇ ၼႆႉႁွင်ႉဝေႇတၼႃႇထၢတ်ႈ။ ဢၼ်တုၵ်ႉၶဝေႇတၼႃႇၼၼ်ႉ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇ ၵမ်းၵတ်းပူၼ်ႉ ၼၵ်းပူၼ်ႉ ၶႅင်ပူၼ်ႉ ၸပ်းၸိုမ်းပဵၼ် ဢၼ်ၼၼ်ႉပဵၼ်တုၵ်ႉၶဝေႇတၼႃႇ။ ဢၼ်ဝဝ် ဢၼ်ဢူၼ်ႈ ဢၼ်ဢွၼ်ႇ ဢၼ်ယဵၼ် ဢၼ်ဢုၼ်ႇ ဢၼ်ယၢႆႈ ဢၼ်ၸိုမ်း ဢၼ်ယွတ်ႇၼၼ်ႉ ပဵၼ်သုၶဝေႇတၼႃႇ။ တီႈဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ် တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိမ်း ယွတ်ႇ ပဵၼ် လူႉ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ တီႈဝႃႈတုၵ်ႉၶၵေႃႈဢမ်ႇၸႂ်ႈ တီႈဝႃႈသုၶၵေႃႈဢမ်ႇပဵၼ် ၼၼ်ႉႁွင်ႉဝႃႈပဵၼ်ဢုပဵၵ်ႉၶႃႇဝေႇတၼႃႇ။ ၼၼ်ႉႁွင်ႉဝႃႈဝေႇတၼႃႇထၢတ်ႈ။ ၼႂ်းဝေႇတၼႃႇထၢတ်ႈၼၼ်ႉၼႆႉၵေႃႈ ၸဵပ်းၼႆႉၵေႃႈဢမ်ႇၸႂ်ႈၵဝ် ဢၼတ်ႉတ။ ၵမ်းၼႆႉသမ်ႉတေလႆႈႁဵတ်းၸိူင်ႉလႄႈဢဝ်ဢွၵ်ႇ ဢဝ်ထမ်ႇမထၢတ်ႈၼၼ်ႉ ႁွင်ႉဝႃႈထၢတ်ႈတြႃးၼႆႉ ဢၼ်ႁဝ်းမႃးႁဵတ်းၵၢၼ်တြႃးယူႇမိူဝ်ႈလဵဝ်ၼႆႉ ႁဝ်းတေလႆႈပွင်ႇၸႅင်ႈလႅင်းၸႂ်ၼိူဝ်တြႃး ပွင်ႇၸႅင်ႈလႅင်းၸႂ်ၼိူဝ်ထၢတ်ႈတြႃး။ ၼႂ်းၵၢၼ်တီႈဢၼ်ႁဝ်းပွင်ႇၸႅင်ႈလႅင်းၸႂ်ၼိူဝ်တြႃးၼၼ်ႉၼႆႉၵေႃႈ ၶိုဝ်းႁဝ်းမေႃပွႆႇၽႃႈဝၢင်းတူဝ် မေႃပွႆႇၽႃႈဝၢင်းၸႂ် မေႃပွႆႇၽႃႈဝၢင်းၸဵပ်း ၼႂ်းတူဝ်လႄႈၸႂ်လႄႈၸဵပ်းၼႆႉ မၼ်းမီးၼႆႉ မၼ်းပဵၼ်ယုၵ်ႈ မၼ်းဢမ်ႇၸႂ်ႈတူဝ် မၼ်းပဵၼ်ၼၢမ်ႇ မၼ်းဢမ်ႇၸႂ်ႈၸႂ် မၼ်းပဵၼ်ဝေႇတၼႃႇ မၼ်းဢမ်ႇၸႂ်ႈၸဵပ်း။ ၸင်ႇဝႃႈ ယုၵ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပေႃးႁဝ်းဝၢင်းလႆႈၼႆၵေႃႈ ပဵၼ်ဢၼတ်ႉတ၊ ပေႃးႁဝ်းဢမ်ႇဝၢင်းလႆႈၼႆၵေႃႈ ပဵၼ်ဢတ်ႉတ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် ပဵၼ်တူဝ်ၵဝ် ၸႂ်ၵဝ် ပဵၼ်ၸဵပ်းၵဝ်။ ဢတ်ႉတ သမ်ႉဝႃႈ မီးႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ မႃႇၼ သမ်ႉဝႃႈ ၵဝ်မီးႁူဝ် ၵဝ်မီးၶႃ ၵဝ်မီးမိုဝ်း ၵဝ်မီးတူဝ် ၵဝ်မီးၸႂ် မီးၸဵပ်း။ လေႃးၽ သမ်ႉၶႂ်ႈလႆႈဢၼ်ပဵၼ်ႁူဝ် ပဵၼ်ၶႃ ပဵၼ်မိုဝ်း ပဵၼ်တူဝ် ပဵၼ်ၸႂ် ပဵၼ်ၸဵပ်း၊ ၶႂ်ႈလႆႈဢၼ်မီးႁူဝ် မီးတူဝ် မီးၸႂ် မီးၸဵပ်း၊ ဢၼ်ၼႆႉလေႃးၽ။ ၵွပ်ႈပိူဝ်ႈၼၼ်ၼႆလႄႈ ထမ်းမီးၼႆႉၵေႃႈ ႁႂ်ႈႁဝ်းပေႃးႁၼ် ႁၼ်ဝႃႈ ဢမ်ႇမီးႁူဝ်ၵဝ် ဢမ်ႇမီးၶႃၵဝ် ဢမ်ႇမီးမိုဝ်းၵဝ် ဢမ်ႇမီးတူဝ်ၵဝ် ဢမ်ႇမီးၸႂ်ၵဝ် ဢမ်ႇမီးၸဵပ်းၵဝ်၊ ၵဝ်ဢမ်ႇမီးႁူဝ် ၵဝ်ဢမ်ႇမီးၶႃ ၵဝ်ဢမ်ႇမီးမိုဝ်း ၵဝ်ဢမ်ႇမီးတူဝ် ၵဝ်ဢမ်ႇမီးၸႂ် ၵဝ်ဢမ်ႇမီးၸဵပ်း။ ႁူဝ်ၼႆႉဢမ်ႇၸႂ်ႈၵဝ် ၶႃၼႆႉဢမ်ႇၸႂ်ႈၵဝ် မိုဝ်းၼႆႉဢမ်ႇၸႂ်ႈၵဝ် တူဝ်ၼႆႉဢမ်ႇၸႂ်ႈၵဝ် ၸႂ်ၼႆႉဢမ်ႇၸႂ်ႈၵဝ် ၸဵပ်းၼႆႉဢမ်ႇၸႂ်ႈၵဝ်။ ၶဝ်ၼႆႉ ဢမ်ႇမီးၸဵပ်း ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် မၼ်းပဵၼ်ဢၼတ်ႉတ။ ၵႂၢမ်းယၢၵ်ႈၶႂ်ႈလႆႈၶႂ်ႈပဵၼ်ၼၼ်ႉ မၼ်းသမ်ႉယုမ်ႇဝႃႈမီး။ ဢၼ်ၵႂၢမ်းယၢၵ်ႈၶႂ်ႈလႆႈၶႂ်ႈပဵၼ် ဢၼ်မီးၼၼ်ႉ ပဵၼ်လေႃးၽ တၼ်ႇႁႃႇ ၵိလေႇသႃႇ ႁဵတ်းၵၢၼ်။ မၵ်ႉၵသဵတ်ႈၸႃႇ သမ်ႉဝႃႈဢမ်ႇမီးၼၼ်ႉၼႃႇ၊ ဢမ်ႇၸႂ်ႈတူဝ်ၵဝ် ၸႂ်ၵဝ် ၸဵပ်းၵဝ် မၼ်းပဵၼ်ဢၼတ်ႉတ။ ၸင်ႇဝႃႈ ထမ်းမီးၼႆၵေႃႈ ႁႂ်ႈႁဝ်းပေႃးႁၼ်၊ ထမ်းၸႂ်ႈၼႆၵေႃႈ ႁႂ်ႈႁဝ်းပေႃးႁူႉ။ ႁၼ်ယင် ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း၊ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ၊ ဝၢင်းႁဵတ်ႇၸဵပ်း ႁဵတ်ႇတုၵ်ႉၶ ပဵၼ်ဢၼတ်ႉတ။ ႁဵတ်ႇၸဵပ်း ႁဵတ်ႇတုၵ်ႉၶ ဢၵျွင်းၸဵပ်း ဢၵျွင်းတုၵ်ႉၶၼၼ်ႉ ပဵၼ်သင်၊ ဢၵျွင်းၸဵပ်း ဢၵျွင်းတုၵ်ႉၶ ႁဵတ်ႇၸဵပ်း ႁဵတ်ႇတုၵ်ႉၶၼၼ်ႉ ဢၼ်တီႈႁဝ်းမီးလွင်ႈတၢင်းယိုတ်းယပ်းၵပ်းမၼ်ႈဝႆႉဝႃႈ မီးႁူဝ်ၵဝ် မီးၶႃၵဝ် မိုဝ်းၵဝ် မီးတူဝ်ၵဝ် ၸႂ်ၵဝ် မီးၸဵပ်းၵဝ်ၼႆႉ ၼႆႉပဵၼ်ဢၵျွင်းၶွင်ႁဵတ်ႇတုၵ်ႉၶ။ ႁဵတ်ႇသုၶ ႁွင်ႉဝႃႈ မၵ်ႉၵသဵတ်ႈၸႃႇၼၼ်ႉၼႆႉ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း မၼ်းပဵၼ်ဢၼတ်ႉတ။ ဢၼ်ၼႆႉ ပေႃးႁဝ်းမေႃဝူၼ်ႉဝၢင်းၸိူင်ႉၼႆၵေႃႈ ဢၼ်ၼႆႉၵေႃႈ ႁဝ်းႁႃႁဵတ်ႇႁၢၵ်ႈငဝ်ႈဢၵျွင်းမၼ်းႁၼ်ယဝ်ႉၼႆၵေႃႈ ႁဝ်းၵေႃႈလူဝ်ႇဝၢင်း။ ၵွပ်ႈပိူဝ်ႈႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၼႆႉ ပဵၼ်ဢတ်ႉတ ပဵၼ်ၵဝ် ပဵၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ်။ ႁဵတ်ႇႁၢၵ်ႈငဝ်ႈဢၵျွင်းသုၶသမ်ႉ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈဝႆးပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁိုင်ပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢမ်း ယႃႇၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသႄႉသႄႉၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ မႃးတီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသႄႉသႄႉ။ သၽႃႇဝ ယုၵ်ႉထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇႁူႉ သၽႃႇဝ ယုၵ်ႉထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈ ၵႂႃႇႁူႉၸၵ်းတီႈဢတ်ႉတ ၵႂႃႇယိပ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼၼ်ႉၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသႄႉသႄႉၵွၼ်ႇ။ ယွၼ်ႈယွမ်း ယွမ်းၵိုတ်းယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ၼႆႉလႄႈ ႁဝ်းယိၼ်းလီယိၼ်းႁၢႆႉၸိူဝ်းၼၼ်ႉ ဢႃႇရူမ်ႇၸိူဝ်းဢၼ်ထိုင်ၸႂ် ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ် ႁူႉမၼ်းဢွၵ်ႇသႄႉသႄႉၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၶိုၼ်ႈ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼင်ႇၼၼ်။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈၽွမ်ႉၵၼ် သူင်ႇမဵတ်ႉတႃႇထိုင် ဝေႇၼေယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိဒင် မေ ပုၺ်ႇၺင် ဢႃႇသဝၵ်ႉၶယင် ၼိပ်ႉပႃႇၼင် ဝႃႇ ႁေႃးတု မမ ပုၺ်ႇၺၽႃႇၵင် သပ်ႉပေႇ သတ်ႉတႃႇ သမႃႇလၽၼ်ႇတု။ ဢိဒင် မေ ပုၺ်ႇၺင် ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယင် ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝ သီႇပိူင်သေယဝ်ႉလႄႈ ၼိပ်ႉပႃႇၼင် တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ မမ ပုၺ်ႇၺၽႃႇၵင် ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႈလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇလၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ် တင်းႁဝ်းၶႃႈ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈၽွမ်ႉၵၼ် ၵၼ်ႇတေႃးဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇ ၼႆ ၼူပ်ႉလူင်းတီႈပိုၼ်ႉ ယဝ်ႉၵေႃႈ ဝႃႈၸွမ်းၵၼ်။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢမ်းၶၼ်ႇထႃႇႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ သေဢမ်ႇႁူႉလႄႈ ဝူၼ်ႉၽိတ်းသူပ်း လၢတ်ႈၽိတ်းတူဝ် ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႂ်းယၢမ်းၼႆႉၸိုင် ၶႃႈႁဝ်းၵေႃႉပဵၼ်သြႃႇသုမႃး ၶႃႈႁဝ်းၵေႃႈ ဝုၼ်ႇတီႇဝိၸိတထမ်ႇမ တၢင်တူဝ်ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႂ်းယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ် ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်းသူပ်း လၢတ်ႈၽိတ်းတူဝ် ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈ တင်းလၢႆၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈႁဝ်းဝႆႉၸႂ် ႁတ်းႁတ်းႁၢၼ်ႁၢၼ်သေ ၽႃႇဝတ်ႉတြႃးပၺ်ႇၺႃႇ လႆႈပဵၼ်ဢၼ်ႇတရၢႆး ဢၼ်ႁႄႉႁပ်ႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈၸူၼ်းၵၼ်ႁႃႁၼ်တုၵ်ႉၶ ႁူႉတုၵ်ႉၶပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတတတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ ႁႂ်ႈလႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈၼႆႉ ႁင်းၽႂ်ႁင်းမၼ်း ႁႂ်ႈလႆႈႁပ်ႉဝႆႉၽူဝ်ႇၺၢၼ်ႇ ႁပ်ႉၶၢမ်ႇပွႆႇၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇ